မႂ်ႇသုင် ယိၼ်းလီႁပ်ႉတွၼ်ႈ ပီႈၼွင်ႉၶဝ် ၶဝ်ႈသူႇၶျွင်ႈၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းတေပႃးပီႈၼွင်ႉၶဝ် ၵႂႃႇတူၺ်းလွင်ႈလၢၵ်ႇလၢႆးပႅၵ်ႇပိူင်ႈ ဝႃႈၶႃႈၼေႃႈ။ တူၺ်းလွင်ႈႁႃတႃႉမႃးၵေႃႈ တင်းၼမ်ၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၵႂႃႇတူၺ်းလွင်ႈလၢၵ်ႇလၢႆးပႅၵ်ႇပိူင်ႈ ဢၼ်ၵွင်ႈထၢႆႇဝႆႉလႆႈၼၼ်ႉၼႆၶႃႈၼေႃႈ ဝႃႈမၼ်းတေလၢၵ်ႇလၢႆး ယဝ်ႉၵေႃႈ ပႅၵ်ႇပိူင်ႈမိူၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၵွၼ်ႇတီႈတေၵႂႃႇတူၺ်းၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ တဵၵ်းပၼ်တီႈႁိင်ႇလမ်လမ်တၢင်းတႂ်ႈၼႆႉၶႃႈၼေႃႈ။ ၵူႈၵေႃႉ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၶဝ်။ ဢူဝ်ႈ ဢၼ်ၼႆႉပဵၼ်မႃ ၼူၵ်ႉငူး ဢဝ် မႃၵႃႉႁၢၼ် မႃႁတ်းႁၢၼ်ၼႆၶႃႈ ဝႃႈၼႆၼေႃႈ။ ဢဝ် မႅဝ်းၵူဝ်မီ။ ဢေႃႈ ဢမ်ႇၸႂ်ႈ မီၵူဝ်မႅဝ်း မႅဝ်းၵူဝ်မီ ဢမ်ႇၸႂ်ႈ။ ဢိူဝ်ႈ တူၺ်းၶႃႈလူး။ မႅဝ်းၼႆႉလႄႈဝႃႈ ႁတ်းႁၢၼ်တႄႉၼေႃႈ မီသမ်ႉဢမ်ႇၵူဝ်။ ဢၼ်ၼႆႉ ဢေႃႈ သိူဝ်ဢၢင်ႈမႃးလၵ်ႉၵိၼ်မႃ မႃၵေႃႈသမ်ႉဢမ်ႇတၼ်း ၵူၺ်းၵႃႈတၢႆ ပၢႆႈဢမ်ႇတၼ်းလွတ်ႈ။ ၶႃၵေႃႈၵၼ်ႉၵၼ်ၵႂႃႇ ၵၼ်ႉၵၼ်မႃး။ ဢိူဝ်ႈ ၶဝ်ဝႃႈတႄႉ မႃဢမ်ႇလႅပ်ႈလွတ်ႈယဝ်ႉယူႇ။ ဢိူဝ်ႈ ဢူဝ်ႈ ပီႈၸၢႆးၶူး ဝတ်ႉၵႂႃႇဝတ်ႉမႃး ဢိူဝ်ႈ ပႃးတဝ်ႇသိူဝ်သုမ်းၼႆႉ ၶဝ်ဝႃႈၼႆ။ ဢူဝ်ႈ ဝူဝ်းမႃးတေႃႇလွၼ်ႉဝႃႈ။ ဢူဝ်ႈ ပၼ်လွၼ်ႉၵႂႃႇလဵၼ်ႈၸွမ်း မီးသင်ၵေႃႉလဵဝ်ၼႆႉ ဢမ်ႇလီၼေႃႈ။ တူၺ်းၶႃႈလူး ၵတ်ႉၵႃႈဢမ်ႇတၼ်းတေႃႇၶႃႈလႃႈၼႆ။ ဢူဝ်ႈ ၵတ်ႉၵႃႈယင်းမီးၼွင်ႉမႃ သိူဝ် ဢူဝ်ႈ သိူဝ်ႁေမႃ ပေႃးတေဝႃႈတႄႉတႄႉၼေႃႈ သိူဝ်ပေႉဝႆႉၼႃႇ ၵူၺ်းၵႃႈ သမ်ႉပေႉ ဢူဝ်ႈ ထူမ်ၼမ်ႉ ဢူဝ်ႈ မၼ်းၵေႃႈႁႃတၢင်းၸွႆႈၵၼ်ၼေႃႈ။ ဢူဝ်ႈ မႃၼႆႉ ၶႂ်ႈဝႃႈလဵင်ႉဝႆႉလီၵႅင်ႈၶႃႈၼႆႉၼေႃႈ ၸိူဝ်းၶႃႈလႄႈ။ ဢူဝ်ႈ ၶဝ်ၵေႃႈၸၢမ်းတူၺ်းဢိူဝ်ႈၶႃႈၼေႃႈ။ ဢဝ် ငိူၵ်ႈ ၵမ်းငၢပ်ႈပၼ်မႅဝ်းတႄႉ တူဝ်မၼ်းၵေႃႈဢမ်ႇတၢၼ်ႇၵၼ်ၶႃႈလူးၼႆႉ တူၺ်းၶႃႈလူး။ ဢူဝ်ႈ တူၺ်းၵႃႈၸဝ်ႈငိူၵ်ႈသမ်ႉၼႆႉၼႃႇ ငိူၵ်ႈသမ်ႉၵူဝ်မႅဝ်းပႅတ်ႈယဝ်ႉၵေႃႈဝႃႈၼႃႇ။ ၶႂ်ႈဝႃႈႁၢၼ် မီ ဢူဝ်ႈ မီလၵ်ႉၶဝ်ႈဝႃႈ မီလၵ်ႉၶဝ်ႈႁိူၼ်း။ ဢူဝ်ႈ မၼ်းမႃးလၵ်ႉၵိၼ်ဢီႈသင်။ ဢိူဝ်ႈ တူဝ်ယႂ်ႇၵူဝ်တူဝ်လဵၵ်ႉ။ မၼ်းၵေႃႈလႆႈဝႃႈထၢၼ်ႇ ဢဝ် ၼႆႉမႅဝ်းတူဝ်လဵဝ်ဝႆႉ။ ဢဝ် ၼႆႉမၼ်းပဵၼ်တူဝ်ယၢင်ႇတီႈတႄႉ ဢမ်ႇပေႃးၼႄႈၸႂ်လီ။ မႃပႃႁႃႉတေႃႈ။ ဢိူဝ်ႈ မႅဝ်းတူဝ်ၼႆႉ ၶႂ်ႈဝႃႈထၢၼ်ႇတႄႉ။ ဢူဝ်ႈ ဢၼ်ၼႆႉ တိုၵ်ႉလမ်ၼမ်ႉယဝ်ႉၵေႃႈ ထၢႆႇ ၼႆႉပဵၼ်သလၢမ်။ ဢူဝ်ႈ ၵွင်ႈထၢႆႇတႂ်ႈၼမ်ႉ လူးမႃးၼႆႉ ပိူၼ်ႈႁွင်ႉပႃလူးမႃး။ မၼ်းၸႂ်ႈပႃၶဝ် ပိူၼ်ႈႁွင်ႉဝႃႈလူးမႃးၼႆႉ တေႃႈမၼ်းမႃး ဢဝ်ဝႃႈမၼ်းပေႉသလၢမ်မၼ်းဝႃႈၼၼ်ၼေႃႈ။ ဢဝ်ပေႉသလၢမ်လႆႈၼႆၵေႃႈဝႃႈၼႆ ပႃသလၢမ်။ တူဝ်ယၢင်ႇၶႃႈ ပီႈၼွင်ႉၶဝ်ၼႆႉ မီ ၸႂ်ႈမီဝႃႈ။ ဢူဝ်ႈ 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 ႁၢႆႉပီႈၸႂ်။ မီလၵ်ႉၶဝ်ႈႁိူၼ်း။ ဢူဝ်ႈ ဢိူဝ်ႈ ဢိူဝ်ႈ သမ်ႉၵႃႈလႆႈပႃးၵေႃႈ ၸႂ်ႈတီႈယူႇၶွင်မၼ်း။ ၼႆႉၵေႃႈ မီးမႃပႂ်ႉႁိူၼ်းတူဝ် ယဝ်ႉၵေႃႈ မီးမီလၵ်ႉၶဝ်ႈႁိူၼ်း။ ဢူဝ်ႈ ၵူၼ်းၼွၵ်ႈမိူင်းၶဝ်ၼႆႉ မီၵႆႉၼႆႉ ၶဝ်ႈႁိူၼ်းၶဝ်ႈဝၢင်းၼႃႇၶႃႈၼေႃႈ။ ၵႃႈၵႃႈမီးၼွင်ႉမႃပႂ်ႉ ၼႆၶႃႈၼေႃႈ။ ဢဝ် ဢူဝ်ႈ ဢေႃႈ ဢၼ်ပိူၼ်ႈဝႃႈ မႃလူင်မႃလၢင် ဢၼ်ဝႃႈၸိူင်ႉၼႆဝႃႈ ၵူၺ်းၵႃႈလူး။ ဢဝ် သိူဝ်သွင်တူဝ် မႃတူဝ်လဵဝ် ဢမ်ႇၵႃးတူဝ်လဵဝ် ဢမ်ႇၵႃးတူဝ်လဵဝ်လူင်သိူဝ်။ ဢူဝ်း မႃးလႃးၵေႃႈ ယဝ်ႉၵၼ်ဝႆႉႁႃႉ တေႃႇဢေႈ တူဝ်လဵဝ်ဝႃႈ သိူဝ်ပဵဝ်ႇၼေႃႈ။ ၼႆၶႃႈၼႃႇ ၼႆႉ ဢဝ်ပေႃးတူၺ်းတီႈၵေႃႈ လႅပ်ႈမၢင်ၵၼ်တဵဝ်းယူႇ။ ယဝ်ႉၵၼ်။ Oh my god မၢၵ်ႇတႃမၼ်းမိူၼ်ၵၼ်ၼေႃႈ။ ဢူဝ်း တႃသႅင် ဢၼ်ပိူၼ်ႈဝႃႈယဝ်ႉ။ တူၺ်းၵႂႃႇလူး ယႃႇပိူင်ႈပိူၼ်ႈၵႄႈ။ ဢေႃႈ မၼ်းၵေႃႈမိူၼ်ပိူၼ်ႈ။ ဢူဝ်း ဢၼ်တတ်းၶူၼ်ၵေႃႈ သမ်ႉၼႃႇလီတတ်း။ ဢေႃႈ မၼ်းမၢင်ၵၼ်တင်းမႃပႃႇ။ ဢူဝ်း ဢူဝ်း တူၺ်းၵႂႃႇလူး ႁူမၼ်းမိူၼ်ၼၼ်ၼႃႇ။ မၼ်းတေႃႇသူႈၵၼ်တင်းမႃပႃႇဝႆႉၼေႃႈ။ ဢူဝ်း တူၺ်းၶလိပ်ႉလႂ်ၵေႃႈ ပဵၼ်လီလၵ်ႉၶဝ်ႈႁိူၼ်းၼႃႇလႃႈ။ ဢူဝ်း ဢူဝ်း ဢဝ်ငူးႁွၵ်ႇတၢၵ်ႇလူင်းၵွၼ်ႇ။ ဢဝ် ၼႆၶႃႈၼေႃႈ ပေႃးမီးၵွင်ႈထၢႆႇဝႆႉ လႆႈၽႂ်ၵေႃႈ တေဢမ်ႇယုမ်ႇၵၼ်ၼေႃႈ။ ဢဝ် မႃတူဝ်ၼႆႉ ဢမ်ႇလွတ်ႈယဝ်ႉယူႇ။ ဢဝ် ဢဝ် ၽႂ်တေဢမ်ႇလွတ်ႈတေႃႇ။ ဢူဝ်း လမ်းတီႈလမ်းဝႃႈၵေႃႈ လူပႃလူမႃး ပိူၼ်ႈလဵၼ်ႈၼၼ်ႉၶႃႈၼေႃႈ။ ဢေႃႈ ၸိူင်ႉၼႆ ႁူႉၵႂၢမ်းၼႃႇၶႃႈၼေႃႈ ပီႈၼွင်ႉၼေႃႈ။ ၶႃႈလူး ၼႆၼႃႇၼေႃႈ ဢၢႆႈၵႅင်ႈၸူမ်ၼမ်ႉၵေႃႈ မႃးၸွႆႈၵမ်းလဵဝ်။ ဢၼ်ၼႆႉ ၽုင်ၸၢင်ႉ ဢေႃႈ ၼမ်ႉၸႅဝ်ႈပီႈၸႃႉ ၵမ်းလုင်းတေလွင်ႈဢႃႈ။ ဢေႃႈ လွင်ႈဢဝ်တီႈလႃႈ ဢေႃႈ ဢေႃႈ မီးၵူၼ်းၼႆႉ ၸွမ်းဢဝ် ၼႆၶႃႈၼေႃႈ ဢမ်ႇဝႃႈသတ်း ဢမ်ႇဝႃႈၵူၼ်းၶႃႈၼေႃႈ မီးၼႆႉ တိုၼ်းပွႆႇပႅတ်ႈလုၵ်ႈၵၼ်ဝႃႈၶႃႈယဝ်ႉၼႆၼႃႇ။ ၼႆၶႃႈၼေႃႈ ၵႂႃႇၸွႆႈမႃးလႆႈၶႃႈ။ ဢူဝ်း ၵႃႈၵႆ မီးငိုၼ်းတၼ်းႁၼ်။ ဢူဝ်း ဢူဝ်း ပီႈႁၢင်ႈ မူ ၶဝ် တူၺ်းလူး။ ဢေႃႈ မၼ်းတေဝႃႈ ၶႂ်ႈမႃးမွၵ်ႇၵူၼ်း ၵူၼ်းတီႈၵႂႃႇၵႂႃႇမႃးမႃးၼၼ်ႉ ႁႂ်ႈမိူဝ်းတူၺ်းပၼ်ၸဝ်ႈၶွင်မၼ်းၼႆၶႃႈ ဝႃႈၼၼ်ၼေႃႈ။ ဢူဝ်း သင်မီးမူတႄႉ ၼႃႇတေယၢပ်ႇၵႂႃႇၶႃႈၼေႃႈ။ တူၺ်းၶႃႈလူး မၼ်းႁူႉၵျႃႉၼေႃႈ မၼ်းၵိုင်ႇၵႂႃႇၼွၼ်းပႂ်ႉႁေ။ လူင်းၼမ်ႉၵႂႃႇ ယင်း ဢူဝ်း ဢူဝ်း ပဵၼ်သလၢမ်လၢႆလၢႆ။ ဢူဝ်း ပႃလူမႃးတေႃႇ ပဵၼ်ပႃလူမႃး။ ဢူဝ်း ၼမ်မႃးၼမ် ၸိူင်ႉၼၼ်လႄႈ ၶႃႈဢမ်ႇႁဵတ်းၸီႉၵူၼ်းၶႃႈ ဝႃႈၼႆၼေႃႈ။ မႃပႃၸိင်ႉၸွၵ်ႇၵၼ် ပိူၼ်ႈဝႃႈၼႆ မႃၸိင်ႉၸွၵ်ႇၼႆႉ။ ဢူဝ်း ဢူဝ်း မႃၵေႃႈ ဢဝ်ၵမ်းလဵဝ် မႃၸိင်ႉၸွၵ်ႇ ဢဝ်ၼႆၶႃႈၼေႃႈ။ မႅဝ်းလႆႈတိုၼ်းထုၵ်ႇၽီပွၵ်ႈ။ ဢဝ် ဢူဝ်း မၼ်းၵေႃႈၵႂႃႇၸွႆႈ။ ဢူဝ်း လၢႆးမၼ်း ဢေႃႈ မၼ်းႁႂ်ႈၵူၼ်းၼၼ်ႉၶိုၼ်ႈ။ ဢူဝ်း ၶႅၼ်းလီၸႃႉ။ ယင်း ယင်း ဢူဝ်း မၼ်းတၼ်းႁၼ်ၼေႃႈလႃႈ။ ၽိၼ်ႇၵုၺ်ႇ။ ဢဝ် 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 ဢူဝ်ႈ မီးတူဝ်လဵဝ်ၵူၺ်း ၶႂ်ႈမႃးႁဵတ်းတီႈပိူၼ်ႈၼႆၼႃႇ။ ဢူဝ်ႈ တူၺ်းၶႃႈလူး ဢဝ်မႅဝ်းၼႆႉမႃးၸွႆႈၼေႃႈ။ လုၵ်ႉတၢင်းလႂ်မႃး မႃးႁဵတ်းတီႈလွၼ်ႉၼေႃႈ။ တူၺ်း ၵတ်ႉၵႃႈတင်းမီးမႅဝ်းလႄႈၼႃႇ။ ဢေႃႈၶႃႈ တိုၼ်းသုတ်းၼႆႉၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၶႃႈ ႁဵတ်းဢွၵ်ႇမႃးပၼ်ပီႈၼွင်ႉၶဝ် လႆႈတူၺ်းၵၼ်ထႅင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ ထူပ်းၵၼ်ၶလိပ်ႉမႂ်ႇၶႃႈၼေႃႈ။